သုင် ၼႂ်းဝၼ်းထီႉ 18။ ၶႃႈႁဝ်းယုမ်ႇယမ် ႁူဝ်ပၢၵ်ႇတဵမ်မႃး တွၼ်ႈတႃႇဝႃႈ ၸၢဝ်းၶိူဝ်းတေလႆႈၽွၼ်းလီ ဢၼ်ဝႃႈၼၼ်ႉ ၵမ်းဢေႇၵူၺ်းၶႃႈ။ ၵူၺ်းၵႃႈဝႃႈ ဢၼ်တီႈပိူၼ်ႈဝၢင်းၽႅၼ်ဝႆႉ သိုၵ်းၵူဝ်းၵၢင်ႉ မႅၼ်ႈႁႅၼ်ႇလႄႈ ၵမ်းလိုၼ်းသုတ်းမႃး ဢၼ်တေၶဝ်ႈၵႂႃႇဢုပ်ႉပိူင်ႇ သဵၼ်ႈတၢင်းသၢႆတၢင်းပွတ်းၼႆႉ တေပဵၼ်ၸုမ်းသိုၵ်းဝႃႉ UWSA ဢၼ်တေထူဝ်းသိုၵ်းၶဝ်ႈၼႂ်းၼႃႈတီႈ ဢၼ်ပဵၼ်လႅၼ်လိၼ်မိူင်းတႆးပွတ်းႁွင်ႇ တင်းမူတ်းတင်းသဵင်ႈ။ သင်ဝႃႈဢမ်ႇလႆႈၽၢႆႇဢွၵ်ႇၶူင်း တင်းမူတ်းတင်းသဵင်ႈၼႆၵေႃႈ မိူင်းတႆးပွတ်းႁွင်ႇၼႆႉ တိုၼ်းတေလႆႈပဵၼ်ၼႃႈတီႈဢုပ်ႉပိူင်ႇဝႃႉ UWSA တင်းပိုၵ်းၼႆၼၼ်ႉ ၽႅၼ်ၵၢၼ်သိုၵ်းၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ လီလႆႈပွင်ႇၸႂ်ၶႃႈ။ ၵူၺ်းၵႃႈဝႃႈ တေလႆႈပဵၼ်ပၢင်တိုၵ်းထႅင်ႈ ႁႂ်ႈလႆႈထွႆႁႃႉၼႆ ဢမ်ႇလႆႈပဵၼ်ပၢင်တိုၵ်းၶႃႈ။ ၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၵူဝ်းၵၢင်ႉ ၵုမ်းၵမ်လႄႈသင် ၼႂ်းၼႃႈတီႈသိုၵ်းလွႆ TNLA ၵုမ်းၵမ်လႄႈသင်ၼႆ တေဢမ်ႇမီးပၢင်တိုၵ်းယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇမီးပၢင်တိုၵ်းလႃႇၼႆ ၵမ်းၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ၶဝ်သွင်ၸုမ်း မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ MNDAA ၵေႃႈ ပဵၼ်မႃးတီႈၶႄႇ ယဝ်ႉၵေႃႈ သိုၵ်းလွႆ TNLA ၵေႃႈ သမ်ႉပဵၼ်ၽၢႆႇၶႄႇၶဝ်ႁဵတ်းပၼ် တႃႇတေၵိုတ်းတိုၵ်းၵၼ်တင်းမၢၼ်ႈ။ သင်ဝႃႈ ၶေႃႈၸီႉသင်ႇ သိုၵ်းၵူဝ်းၵၢင်ႉဢမ်ႇလႆႈ သိုၵ်းလွႆဢမ်ႇလႆႈ ပေႃးၼႆၸိုင် သိုၵ်းၶႄႇ တိုၼ်းတေၸတ်းၵၢၼ်ႁင်းၵူၺ်းၼႆၼၼ်ႉ လႆႈႁူႉမႃး လွင်ႈတၢင်းမၼ်းပဵၼ်မႃးၸိူင်ႉၼႆ ဢိတ်းဢွတ်း။ ၵူၺ်းၵႃႈ ဢၼ်ဝႃႈ မိူင်းတႆးပွတ်းႁွင်ႇၼၼ်ႉ တေပဵၼ်တႆးႁဝ်းၶႃႈဢုပ်ႉပိူင်ႇႁႃႉၼႆ တွင်ႇႁႅင်းတႆးႁဝ်းၶႃႈ ၵိုင်ႇငၢမ်ႇၵၼ်တင်းသိုၵ်းဝႃႉၶႃႈၼႆႉ တွင်ႇႁႅင်းသိုၵ်းတႆးႁဝ်းၶႃႈ ၵိုင်ႇငၢမ်ႇၵၼ်တင်းသိုၵ်းဝႃႉၼႆႉ။ ၵူၺ်းၵႃႈ ဢၼ်ႁဝ်းၶႃႈဝႃႈ ဢမ်ႇၵိုင်ႇငၢမ်ႇၵၼ်တင်းသိုၵ်းဝႃႉသေတႃႉၵေႃႈ ပေႃးႁဝ်းၼႅတ်ႈႁဵတ်းဝႆႉ ၼႂ်းဝၼ်းမိူဝ်ႈၼႆႉ ဝၼ်းတၢင်းၼႃႈဢမ်ႇႁိုင်ၼႆႉ ႁဝ်းၶိုၼ်းၵႃႈ ႁဝ်းၶႃႈတိုၼ်းတေႁၼ်တီႈယိူင်းမၢႆယူႇၼႆႉ။ ၵူၺ်းၵႃႈ ဢၼ်တီႈဢမ်ႇပႆႇႁၼ်ယိူင်းမၢႆလႆႈၼႆႉ ၵွပ်ႈပိူဝ်ႈဝႃႈ ၸုမ်းဢၢႆႈငိူဝ်ႈၶဝ် တိုၵ်ႉၶတ်းၶႂၢင် ၵူႈလွင်ႈလွင်ႈၶႃႈ။ ၵူၺ်းၵႃႈ ၸုမ်းဢၢႆႈငိူဝ်ႈၸုမ်းၼႆႉၼႆႉ ၽႂ်ၶႂ်ႈႁပ်ႉၵေႃႈႁပ်ႉၶႃႈၼႃႈ၊ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈမၼ်းဝႃႈ ၶႃႈႁဝ်းတေႁွင်ႉဝႃႈ ၸုမ်းဢၢႆႈငိူဝ်ႈၵူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းထိူင်းဢိတ်း ပေႃးၼႆၸိုင် လွၵ်းလၢႆးဢၼ်ငိုၼ်းတေလႅၼ်ႈၶဝ်ႈမႃးၼၼ်ႉ တေလႅၼ်ႈၶဝ်ႈထူင်ပိူၼ်ႈလၢႆလၢႆ၊ ၶဝ်ႈထူင်တႆး ၶဝ်ႈထူင်သိုၵ်းတႆးႁဝ်းၶႃႈၼၼ်ႉ မီးယဝ်ႉၶႃႈၼႃႈ။ ၽႅၼ်ၵၢၼ်ဢၼ်ၼႆႉ ၶႄႇလႄႈမၢၼ်ႈ ပေႃးတမ်းဝၢင်းဝႆႉမူတ်းယဝ်ႉၶႃႈၼႃႈ။ ၵမ်းၼႆႉ မၢၼ်ႈလႄႈဝႃႉ ပေႃးတမ်းဝၢင်းၽႅၼ်ၵၢၼ်ဢၼ်ၼႆႉဝႆႉ တေႃႇၸုမ်းသိုၵ်းၸၢဝ်းၶိူဝ်းယဝ်ႉ။ ၶႃႈႁဝ်းယုမ်ႇယမ်ဝႃႈ ဢၼ်တီႈပိူၼ်ႈလွၵ်ႇလႅၼ်လႆႈငၢႆႈသေပိူၼ်ႈၼႆႉ ပဵၼ်သိုၵ်းလွႆ TNLA။ သိုၵ်းလွႆ TNLA ၼႆႉ ပိူၼ်ႈလွၵ်ႇၸိူင်ႉႁိုဝ်လႃႇၼႆ မၼ်းႁဵတ်းႁႂ်ႈမႅၼ်ႈႁႅၼ်ႇၶိုၼ်ႈမႃးႁႅင်းၼႃႇလႃႈ။ မႅၼ်ႈႁႅၼ်ႇၶိုၼ်ႈမႃးႁႅင်းၵေႃႈ တိုၼ်းတေလႆႈထွႆၶိုၼ်းလူင်းႁႅင်းလႃႈ။ တိုၼ်းတေလႆႈထွႆၶိုၼ်းလူင်းႁႅင်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တေလႆႈၼႃႈလိၼ်မိူင်းတႆးပွတ်းႁွင်ႇ ၸွမ်းလႅၼ်လိၼ် ဢၼ်ပဵၼ်ၵဵတ်ႉလၢၼ်ႇ တီႈဢၼ်တေလႆႈၵဵပ်းၶွၼ်ႇယွၼ်းၶွၼ်ႇ လွင်ႈၵၢၼ်ၵႃႉၵၢၼ်ၶၢႆသေၼႆႉ ဢမ်ႇၸႂ်ႈမၢၼ်ႈ တေပဵၼ်ၸုမ်းသိုၵ်းဝႃႉ UWSA လႄႈ ဢဝ်ႁူမ်ႇလူမ်ႈပၼ်တေႃႇၵႅတ်ႉ ဢၼ်လုၵ်ႉတီႈမိူင်းယၶႅင်ႇ ၶဝ်ႈၵႂႃႇၼႂ်းမိူင်းၶႄႇၼၼ်ႉၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ထွမ်ႇၶေႃႈၸီႉသင်ႇၶႄႇလႄႈမၢၼ်ႈၼၼ်ႉ ၵိုတ်းဝႃႉ UWSA ၸုမ်းလဵဝ်။ ဢၼ်ထွမ်ႇၶေႃႈၸီႉသင်ႇၶႄႇလႄႈ ဢမ်ႇၶႂ်ႈဢုပ်ႇၵၼ်တင်းမၢၼ်ႈၼၼ်ႉ သမ်ႉမီးသိုၵ်းၵူဝ်းၵၢင်ႉထႅင်ႈၸုမ်းၼိုင်ႈ။ ၵူၺ်းၵႃႈ သိုၵ်းၵူဝ်းၵၢင်ႉၼႆႉ တေဢုပ်ႇၵၼ်တင်းတႆးလႆႈယူႇႁႃႉၼႆ သိုၵ်းၵူဝ်းၵၢင်ႉၼႆႉ ၶႃႈႁဝ်းယုမ်ႇယမ်ဝႃႈ တိုၼ်းတေဢုပ်ႇငၢႆႈသေ ၸုမ်းသိုၵ်းလွႆ TNLA ဢၼ်ဢမ်ႇမီးပၢႆးဝူၼ်ႉၼၼ်ႉၶႃႈၼႃႈ။ ၶႃႈႁဝ်းယုမ်ႇယမ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈထႅင်ႈတႆးႁဝ်းမီးမႃး ပေႃးၼႆၸိုင် ၸုမ်းသိုၵ်းၵူဝ်းၵၢင်ႉဝႃႈ ၸုမ်းသိုၵ်းမိူင်းလႃးဝႃႈ ပေႃးၼႆ တေၶဝ်ႈမႃးႁူမ်ႈၸွမ်းသိုၵ်းတႆးႁဝ်းၶႃႈဢမ်ႇႁၢင်ႉ။ ၵူၺ်းၵႃႈဝႃႈ တႆးႁဝ်းၶႃႈၸုမ်းလႂ်ၵေႃႈ ဢမ်ႇမီးၵေႃႉဢွၼ်ႁူဝ် ႁႂ်ႈမၼ်းထိုင်ယိူင်းမၢႆလႆႈလႄႈ ၶဝ်ၸိူဝ်းၼႆႉ ၸင်ႇလႆႈဢဝ်လွၵ်းလၢႆးၽႅၼ်ၵၢၼ် ဢၼ်ဢူၼ်ႈဢွၼ်ႇႁေ ယွမ်းယူႇပႃႈတႂ်ႈမၢၼ်ႈႁေ ၼႂ်းၼႃႈတီႈၶဝ်ဢုပ်ႉပိူင်ႇ ႁဵတ်းပၢႆးမၢၵ်ႈမီးပၼ် ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼႆႉၵေႃႈ တေပဵၼ်ၼႆ။ ၵူၺ်းၵႃႈ သင်ဝႃႈ ဝႃႉဢုပ်ႉပိူင်ႇၵႂႃႇ ပေႃးၼႆၸိုင် လုၵ်ႈဢွၼ်ႇႁဝ်း ဢသၢၵ်ႈ 6 ၶူပ်ႇ 7 ၶူပ်ႇ ၶိုၼ်ႈၼိူဝ်ၼႆႉ တိုၼ်းတေလႆႈၽိုၵ်းၵၢၼ်သိုၵ်း။ သင်ဝႃႈ မီးပၢင်တိုၵ်းၵၼ်တီႈလႂ်ၼႆ လုၵ်ႈဢွၼ်ႇ ဢသၢၵ်ႈ 12 13 ၼႆႉ တိုၼ်းတေလႆႈၶဝ်ႈပၢင်တိုၵ်းၼႆ။ ဢၼ်ၼႆႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ မၼ်းတေမီးၽွၼ်းလီ ပုၼ်ႈတႃႇတႆးႁဝ်းၶႃႈယူႇႁႃႉ၊ မီးၽွၼ်းလီ ပုၼ်ႈတႃႇပိူၼ်ႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်းဝႃႉၼႆ ပေႃးၼႆၸိုင် ၶဝ်တိုၼ်းၶႂ်ႈၸႂ်ႉလိၵ်ႈတႆးၶႃႈ၊ ၶဝ်ၸႂ်ႉလိၵ်ႈၶႄႇတင်းလိၵ်ႈမၢၼ်ႈၵူၺ်း။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉ ၶဝ်တင်းမေႃဢဝ်ၸႂ်တႆးယူႇၽွင်ႈ၊ လိၵ်ႈတႆးၶဝ်ပၼ်ၸႂ်ႉ လိၵ်ႈၶႄႇၶဝ်ၵေႃႈၸႂ်ႉၶႃႈ။ ဢၼ်ၼႆႉၶႃႈၼႃႈ ပေႃးႁဝ်းမႃးတူၺ်းဝႃႉၼႆႉ ၶႅင်ႁႅင်းၼႃႇ၊ ၶႅင်သေပိူၼ်ႈ ၵူႈၸုမ်းၸုမ်း ၼႂ်းမိူင်းႁူမ်ႈတုမ်တႆးၼႆႉ။ ၵူၺ်းၵႃႈ မၼ်းၸႂ်ႈဝႃႈ မၼ်းယူႇပႃႈတႂ်ႈတႆး ယဝ်ႉၵေႃႈ မၼ်းတေဢမ်ႇဢၢၼ်းထွမ်ႇၶေႃႈၸီႉသင်ႇတႆး။ ဢၼ်ၼႆႉ လႆႈႁၼ်တႅတ်ႈတႅတ်ႈလႅင်းလႅင်းၶႃႈ ၸုမ်းသိုၵ်းဝႃႉ။ ၵမ်းၼႆႉ တႆးႁဝ်းၶႃႈ ဢၼ်ၶဝ်ၵမ်ၸိၵ်းႁေ ပႂ်ႉသင်ႇလႆႈ ၸီႉသင်ႇလႆႈယူႇ ၵူႈလွင်ႈလွင်ႈၼႆႉ မၼ်းမီးတႆးႁဝ်းၶႃႈငိူဝ်ႈၼၼ်ႉၶႃႈၼႃႇ။ မီးတႆးငိူဝ်ႈၶႃႈ။ ၸုမ်းတႆးငိူဝ်ႈၼႆႉ ဢမ်ႇလူဝ်ႇလႆႈလၢတ်ႈၸိုဝ်ႈၶဝ်ၵေႃႈ တိုၼ်းႁူႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ၶဝ်ၵိၼ်ၼမ်ႉလွႆးသိၼ်ႈလၢႆလၢႆၶႃႈၼႃႇ။ ပေႃးႁဝ်းၶႃႈသုမ်းၵႂႃႇ ပေႃးၼႆၸိုင် မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ်ၼႄႇၸပ်းမိူင်းၶႄႇၼၼ်ႉၵေႃႈ ႁဝ်းသုမ်းၵႂႃႇယဝ်ႉ။ ၵမ်းၼႆႉ ၽၢႆႇတၢင်းဢွၵ်ႇၶူင်းၵေႃႈ မိူၼ်ၸိူင်ႉၼင်ႇ ၼႄႇလႅၼ်လိၼ်ၸပ်း ဢၼ်ပဵၼ်တီႈၵူၼ်းၵိုၼ်းငိုၼ်းၶွၼ်ႈၼၼ်ႉၵေႃႈ ႁဝ်းသုမ်းၵႂႃႇယဝ်ႉ။ ႁဝ်းသမ်ႉတေပႂ်ႉတီႈလႂ်ၶႃႈ။ ပႂ်ႉဢဝ်ၽင်ႇတၢင်းမိူင်းယၢင်း ပႂ်ႉဢဝ်ၽင်ႇတၢင်းဢၼ်တိတ်းၸပ်းမိူင်းထႆး ဢိတ်းဢွတ်း ဢၼ်ဢမ်ႇမီးလွင်ႈၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး ဢၼ်တဵမ်တဵမ်ထူၼ်ႈထူၼ်ႈၼႆႉ ႁဝ်းတေပႂ်ႉဢဝ်ၸွမ်းဢၼ်တၢင်းတိတ်းၸပ်းၵႂႃႇတၢင်းလႅၼ်လိၼ်မိူင်းမၢၼ်ႈ မိူင်းယၶႅင်ႇပုၼ်ႉၶႃႈၼႆႉ ႁဝ်းတေပႂ်ႉဢဝ်တၢင်းလႂ်ၶႃႈ။ ပေႃးၸိူင်ႉၼၼ်ၼႆ ၵၢၼ်ၵႃႉပၢႆးမၢၵ်ႈမီးၼႂ်းမိူင်းတႆးၶႃႈၼႆႉ သင်ဝႃႈႁဝ်းမီးလူင်ပွင်ၸိုင်ႈ ႁဝ်းမီးၽူႈဢွၼ်ႁူဝ်ဢၼ်ၵတ်ႉၶႅၼ်ႇ ပၢႆးမၢၵ်ႈမီးၵူၼ်းၼႂ်းမိူင်းတႆးႁဝ်းၶႃႈၼၼ်ႉ မၼ်းဢႅၼ်ႇပၢႆႈၼွၵ်ႈမိူင်းၶႃႈ။ ယဝ်ႉၵေႃႈ ႁူဝ်ၼပ်ႉၵူၼ်းတႆးႁဝ်းၶႃႈ မၼ်းတေဢမ်ႇလူတ်းယွမ်းလူင်း ပေႃးတၢၼ်ႇၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ႁူဝ်ၵူၼ်းတႆးႁဝ်းၶႃႈ ၼပ်ႉလူတ်းယွမ်းလူင်းတိၵ်းတိၵ်း။ ၼိုင်ႈ လွင်ႈဢၼ်ႁူဝ်ၼပ်ႉၵူၼ်းတႆးႁဝ်းၶႃႈ လူတ်းယွမ်းလူင်း။ ၼၢင်းယိင်းတႆး ၵႂႃႇႁၼ်ၸၢဝ်းၶိူဝ်းပိူၼ်ႈမီးငိုၼ်းလႄႈ ၵႂႃႇယွမ်းႁဵတ်းမေးၼွႆႉမေးၼၢင်းလႄႈ ၵႂႃႇယွမ်းဢဝ်ၽူဝ်ထဝ်ႈ ၸႃႉၵႂႃႇၸိူဝ်းၼႆႉ မီးၼမ်မႃး။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈလွင်ႈၼိုင်ႈ ဢၼ်ပဵၼ်ၵူၼ်းၸၢႆးၼုမ်ႇတႆးႁဝ်းၶႃႈ ပိူၼ်ႈဢဝ်ယႃႈမႃႉ ယႃႈၶၢဝ် ယႃႈၽိၼ်ႇၽိူၵ်ႇ ၵူႈသမ်ႇသႅၼ်းပိူင် မႃးပွႆႇပၼ် ႁႂ်ႈၶဝ်ပဵၼ်ၶီႈယႃႈ ႁႂ်ႈမႃးပဵၼ်ၵူၼ်းသူႇသမ်းၵိၼ်ယႃႈမဝ်းၵမ် ႁႂ်ႈပဵၼ်ၵူၼ်းပႅတ်ႉလၢႆၵႂႃႇ။ ၵမ်းၼႆႉ ၼၢင်းယိင်းတႆးႁဝ်းၶႃႈ ႁၼ်ၸိူင်ႉၼႆယဝ်ႉ ပေႃးၶဝ်သူႇသမ်းၵိၼ်ယႃႈမဝ်းၵမ် တိတ်းၸပ်းႁိၼ်ႉယႃႈယဝ်ႉ ပေႃးၼႆၸိုင် လုၵ်ႈယိင်းၼၢင်းသၢဝ်ၽႂ်ၶႃႈလႃႇ တေႁႂ်ႈၵႂႃႇပၼ်ဢဝ်ၸၢဝ်းၶိူဝ်းတႆးၸိူင်ႉၼႆ ဢဝ်မႃးယဝ်ႉ ၵမ်းၼႆႉ ၵၢၼ်ငၢၼ်းဢမ်ႇႁဵတ်း ႁႃလဵင်ႉၼႃႈႁိူၼ်းဢမ်ႇလႆႈ။ ၵမ်းၼႆႉ လုၵ်ႈယိင်းၼၢင်းသၢဝ်ၽႂ်ၶႃႈလႃႇ တေၶႂ်ႈဢဝ်ႁဵတ်းၽူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸိူဝ်ႉၶိူဝ်းတႆးႁဝ်းၶႃႈ တေလူတ်းယွၼ်ႇ ဢူၼ်ႈဢွၼ်ႇလူင်းၵႂႃႇတိၵ်းတိၵ်းၼႆႉ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်းၶႃႈ ဢမ်ႇမေႃဝၢင်းၽႅၼ်ၵၢၼ်မိူင်း၊ သိုၵ်းတႆးႁဝ်းၶႃႈ ဢမ်ႇမေႃဢုပ်ႉပိူင်ႇၼႃႈတီႈ လွင်ႈပူၵ်းပွင်ၽဝၵူၼ်းမိူင်းႁဝ်းၶႃႈလႄႈ ၸင်ႇပဵၼ်မႃးၶႃႈ။ ဢမ်ႇၸႂ်ႈယွၼ်ႉၵူၼ်းမိူင်း ဢမ်ႇမီးတၢင်းလႅတ်းသႅဝ်း၊ ယွၼ်ႉဝႃႈ ၵူၼ်းၵမ်ၵွင်ႈ ဢၼ်ငိူဝ်ႈငႃႉ ဢမ်ႇမီးတၢင်းဝူၼ်ႉတၢင်းၸဵၼ်းၸႃးလႄႈ ၸင်ႇပဵၼ်မႃးၶႃႈ။ ဢၼ်ၼႆႉ ပေႃးႁဝ်းတေၵႂႃႇလႃႇပိူၼ်ႈ ၵႂႃႇဝႃႈပိူၼ်ႈၼႆ ႁဝ်းသမ်ႉပေႃးဢွၼ်ပိူၼ်ႈႁဵတ်းယဝ်ႉ ႁဝ်းသမ်ႉတေၵႂႃႇလႃႇပိူၼ်ႈၼၼ်ႉ မီးလွင်ႈသင်ၶႃႈ။ ႁဝ်းၵမ်ၵွင်ႈႁေ ႁဝ်းဢွၼ်ပိူၼ်ႈႁဵတ်း ႁဝ်းဢွၼ်ပိူၼ်ႈပေႉၵိၼ်တႆး ႁဝ်းဢွၼ်ပိူၼ်ႈၶီႇၼဵၵ်းတဵၵ်းတဵင်တႆးႁဝ်းၶႃႈၼႆႉ ၸၢတ်ႈပၢၼ်တႆးတေၶိုၼ်ႈယႂ်ႇယူႇၶႃႈ။ ပေႃးၵိၼ်ၶဝ်ႈသမ်ႉၵိၼ်ၶဝ်ႈတႆး၊ ပေႃးႁဵတ်းၵၢၼ်သမ်ႉႁဵတ်းၵၢၼ်ပၼ်ပိူၼ်ႈ။ ၸႃႉၼႆႉလႆႈဝႃႈ ၵူၼ်းယိပ်းၵွင်ႈၵၢင်ႇၼႆႉ ၶႂ်ႈလႆႈဝႃႈ ငိူဝ်ႈတႄႉၶႃႈ ၸုမ်းတႆးႁဝ်းၶႃႈ။ ၵူၺ်းၵႃႈ ၽႂ်ဢမ်ႇငိူဝ်ႈၵေႃႈ ယႃႇၽိတ်းၸႂ်ၶႃႈၼႃႈ။ ၵူၺ်းၵႃႈ ဢၼ်ၵဝ်ၶႃႈႁၼ်မႃး မိူင်းတႆးပွတ်းႁွင်ႇႁဝ်းၼႆႉ ၵႆႉၵမ်ႈပႃႈၼမ် ပဵၼ်ၸုမ်းဢၢႆႈငိူဝ်ႈၶႃႈၼႃႈ၊ ပဵၼ်ၸုမ်းဢၢႆႈငိူဝ်ႈၶႃႈ။ မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇၼႆႉ ထၢင်ႇဝႃႈ ပိူၼ်ႈတေဢမ်ႇပၢႆႈထႅင်ႈၶႃႈ၊ ပၢႆႈထႅင်ႈတင်းၼမ်ၶႃႈ။ ပီႈၼွင်ႉၶဝ် ပႂ်ႉတူၺ်း ဢမ်ႇႁိုင်သင်ၼႆႉ။ ၵွပ်ႈသင်လႄႈ ဢမ်ႇႁိုင်သင်ၼႆႉ ၶဝ်တေပၢႆႈၸိူင်ႉႁိုဝ်လႃႇ။ တီႈဢၼ်သိုၵ်းတႆးႁဝ်းၶႃႈ ၸုမ်းဢၢႆႈငိူဝ်ႈၶဝ်ယူႇလႄႈ ၵုမ်းၵမ်ဝႆႉၼၼ်ႉ ဢထမ်ႇမတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းၵူႈၸဝ်ႈ ၵူႈႁေႃၵူႈႁိူၼ်း။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ ႁဝ်းလီလႆႈယုၵ်ႉယွင်ႈၵူၼ်းယိပ်းၵွင်ႈၵၢင်ႇႁႃႉ။ ႁဝ်းၶႃႈတေလႆႈယုၵ်ႉယွင်ႈဢဝ်ၵုင်ႇမုၼ်ၶဝ်ၸဝ်ႈ ဝႆႉၵိုၵ်းၼမ်ႉလိၼ်ႁိၼ်ၽႃတႆးႁဝ်းၶႃႈၼႆႉ။ ၵဝ်ၶႃႈတႄႉ ပေႃးၽဵင်ႇပၢႆးဝူၼ်ႉၵဝ်ၶႃႈတႄႉ ၶဝ်ၸိူဝ်းၼႆႉ ၵိၼ်ၶဝ်ႈႁဝ်းႁေ ႁဵတ်းၵၢၼ်ပိူၼ်ႈၼၼ်ႉ ဢဝ်ဝႆႉၵေႃႈ ၼၵ်းၼမ်ႉၼၵ်းလိၼ်ၵူၺ်းၶႃႈ။ တႃႇဢဝ်ႁဵတ်းပုၺ် တႃႇဢဝ်ႁဵတ်းမီႇဢေႃးၸႃႇ သႂ်ႇတူၼ်ႈမႆႉႁေ ၼင်ႇႁိုဝ် တူၼ်ႈမႆႉၼၼ်ႉ တေယႂ်ႇမႃးၵႃႈသုင်လႄႈ ပဵၼ်ငဝ်းဢၼ်ႁူမ်ႇႁႂ်ႈႁဝ်းၵတ်းယဵၼ်လႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၽွၼ်းလီ ပိူၼ်ႈလႆႈၵႂႃႇမူတ်းယဝ်ႉၶႃႈ ၵမ်းၼႆႉ။ ဢၼ်ဝႃႈ ဝႃႉတေဢဝ်ႁူမ်ႇလူမ်ႈမိူင်းတႆးပွတ်းႁွင်ႇ ဢဝ်ၸွမ်းလႅၼ်လိၼ်ႁႂ်ႈႁႄႉၵင်ႈဢႃႈ၊ ပိူၼ်ႈၶႂ်ႈၶႂၢၵ်ႈၼႃႈတီႈ ဢဝ်ၸွမ်းလႅၼ်လိၼ်ၼၼ်ႉ ႁႂ်ႈမၼ်းလႆႈတင်းမူတ်းၶႃႈ တွင်းႁူႉတီႈပွင်ႇမၼ်းၶႃႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈ သမ်ႉယုမ်ႇယမ်ဝႃႈ ဢေႃႈ ဝႃႉၵေႃႈ သၢၼ်ၶတ်းၸုမ်းၶႄႇယူႇလူင်ၼႆ။ ဢၼ်ၼႆႉပဵၼ်ႁဝ်းဝူၼ်ႉၽိတ်းၶႃႈ၊ ဝူၼ်ႉၽိတ်းၶႃႈ။ ၵမ်းၼႆႉ ဢၼ်ဝႃႉဢၼ်ၶႄႇၶဝ်ႁဵတ်းႁူဝ်ႉယူႇၼၼ်ႉ ဝႃႉဢမ်ႇႁၼ်ႁႃႉ ဝႃႉဢမ်ႇႁူႉႁႃႉၼႆ ႁူႉမူတ်းၶႃႈ။ ၵွပ်ႈပိူဝ်ႈ ဢၼ်ပၢင်တိုၵ်း ဢၼ်တီႈမိပ်ႇငႅၼ်းသိုၵ်းတႆး SSPP ၶူဝ်းၶဵဝ်လႄႈ သိုၵ်းလွႆ TNLA ၼၼ်ႉ မၼ်းၵေႃႈပႃးဝႃႉထႅင်ႈၶႃႈလူး။ တေႁဵတ်းၸိူင်ႉႁိုဝ်ၶႃႈလႃႇ။ ၶႃႈႁဝ်းယုမ်ႇယမ်ဝႃႈ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး သိုၵ်းတႆးၶူဝ်းၶဵဝ်ၼၼ်ႉ ဢမ်ႇႁူႉၼႆ ဢမ်ႇၸႂ်ႈၶႃႈ။ ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢမ်ႇမီးသိတ်ႉတႃႇတေႁူႉ ဢမ်ႇမီးတႃႇတေႁူႉ လွင်ႈတၢင်းဝၢင်းၽႅၼ်ၵၢၼ်ပိူၼ်ႈ ဢၼ်ၼၼ်ႉၼႃႇ ၶႃႈႁဝ်းယုမ်ႇယမ်ဝႃႈ ပဵၼ်လႆႈ။ ၵူၺ်းၵႃႈ ၽူႈဢွၼ်ႁူဝ်ၼၼ်ႉ ဢမ်ႇႁၼ်ဢမ်ႇႁူႉၼႆ မၼ်းတိုၼ်းပဵၼ်ၵႂၢမ်းလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပၼ်ပိူၼ်ႈၺွပ်းႁူဝ်ႁဝ်း ပၼ်ပိူၼ်ႈၸၼ်ၶူၼ်ႁူဝ်ႁွၵ်ႇႁဝ်းလဵၼ်ႈယူႇလႄႈ ဢမ်ႇႁတ်းတၵ်ႉသဵင်ဝႆႉၶႃႈၼႃႇ၊ ဢမ်ႇႁတ်းတၵ်ႉသဵင်ဝႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၽွမ်ႉၵၼ် တႃႇတေဢဝ်ၶိုၼ်း ၼႃႈတီႈဢုပ်ႉပိူင်ႇ ၼႃႈတီႈဢၼ်ႁဝ်းၶႃႈယၢမ်ႈယူႇလႄႈ ပူၵ်းပွင်ပၼ် ၽဝၵူၼ်းမိူင်းၼႆႉ ၶတ်းၸႂ်လွင်ႈၼႆႉၵူၺ်း။ ၵူၺ်းၵႃႈ ၸုမ်းၼႆႉသမ်ႉ လူဝ်ႇႁဵတ်းၸွမ်းၶေႃႈၸီႉသင်ႇပိူၼ်ႈ လႅၼ်ႈၵႂႃႇတၢင်းၼိုင်ႈယဝ်ႉတၢင်းၼိုင်ႈ။ မိူဝ်ႈလူင်းၵၢၼ်ပၢင်သွၼ်ၼၼ်ႉ လၢတ်ႈမဵဝ်းၼိုင်ႈ၊ ၶဝ်ႈလူင်းၵၢၼ်ပၢင်သွၼ်ယဝ်ႉ ဢွၵ်ႇၼႃႈသိုၵ်းႁိုဝ် ဢမ်ႇၼၼ် ဢွၵ်ႇၼႃႈတီႈႁိုဝ်ၼႆ ထိင်းၶိုၼ်းတႅၼ်း လၢတ်ႈထႅင်ႈမဵဝ်းၼိုင်ႈ။ ၵူၼ်းလူင်ၽူႈဢွၼ်ႁူဝ် ၼႂ်းၸုမ်းၶူဝ်းၶဵဝ် ၵမ်ႈပႃႈၼမ် တေပဵၼ်ၸိူင်ႉၼႆ။ ၵူၺ်းၵႃႈ ၵမ်ႈပႃႈၼမ် ပဵၼ်ၸိူင်ႉၼႆယဝ်ႉ ၵူၼ်းဢၼ်ဢမ်ႇႁၼ်လီၼၼ်ႉၵေႃႈ ၵႃႈလႆႈၵႂႃႇၸွမ်းၶဝ်ၶဝ်၊ ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် ထူၺ်ႈၸႂ်ယၢပ်ႇယူႇၵေႃႈ ၵႃႈလႆႈၵၼ်ႈၸႂ်ထူၺ်ႈဢဝ်ၼၼ်ႉၶႃႈၼႃႇ။ ၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈဝႃႈ ၼႂ်းဢႃႇၼႃႇမၢၵ်ႇၵွင်ႈလႄႈ ႁဝ်းႁၼ် ဢမ်ႇမႅၼ်ႈပိူၼ်ႈၼၼ်ႉၼႆႉ ၵႃႈတေလႆႈတၢႆၵူၺ်းၶႃႈၼႃႇ။ ၽႂ်ၵေႃႈႁၵ်ႉၶႃႈဢေႃႈ။ ဢသၢၵ်ႈသၢႆၸႂ်လႄႈ လုၵ်ႈလၢင်းၼၢင်းမေး တူဝ်ၸဝ်ႈၵဝ်ႇ ၸႂ်ႈၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆး ပိူင်ပဵၼ်ၸိူင်ႉၼႆ မိူၼ်ၸိူင်ႉၼင်ႇ ဝဵင်းတႃႈၶီႈလဵၵ်းၼႆႉ မိူဝ်ႈဢွၼ်တၢင်းၼႆႉ ဝႃႉၼႆႉ ဢမ်ႇမီးၶႃႈ။ မိူဝ်ႈလဵဝ်ၼႆႉ တဵမ်ၵႂႃႇမူတ်းယဝ်ႉၶႃႈ။ တဵမ်ၵႂႃႇမူတ်းယဝ်ႉၶႃႈ။ ဝဵင်းတႃႈၶီႈလဵၵ်း ဝဵင်းၵဵင်းတုင်ၸိူဝ်းၼႆႉ။ ၵူၺ်းၵႃႈ တႆးႁဝ်းၶႃႈသမ်ႉ တိုၵ်ႉႁဵတ်းသင်၊ တႆးႁဝ်းၶႃႈသမ်ႉ တေဢဝ်လွၵ်းလၢႆးၸိူင်ႉႁိုဝ်။ ၽႅၼ်ၵၢၼ်ဢၼ်ၼႆႉ တႆးႁဝ်းလီပွင်ႇၸႂ်လႄႈ ၸုမ်းယိပ်းၵွင်ႈၵၢင်ႇတႆးႁဝ်းၶႃႈၵေႃႈ မီးၼမ်လိူင်ႇၶိုၼ်ႈမႃးၵူႈဝၼ်း။ ႁဵတ်းသင်လႄႈ ႁဵတ်းၵဝ်ႁဵတ်းမႂ်း ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်သေ တႃႇတေတိုၵ်းလုပ်ႇ ၽူႈၶႂၢင်ႉၼႃႈတီႈလႄႈ ၽူႈႁဵတ်းလွင်ႈတၢင်းဢၼ်ႁုၵ်ႉႁၢႆႉတေႃႇမိူင်းတႆးႁဝ်းၶႃႈလႃႇ။ ပၢႆးမၢၵ်ႈမီးဢၼ်ဝႃႈၼႆႉ မၼ်းတိုၼ်းတေလႆႈပဵၼ်ၶွင်ၵူၼ်းမိူင်းတႆးၵူႈၵေႃႉၵူႈၸၢဝ်းၶိူဝ်း။ ၵူၺ်းၵႃႈ ႁဵတ်းသင်လႄႈ သမ်ႉပဵၼ်ၶွင်ပုၼ်ႈတႃႇၵူၼ်းလၢဝ်းပၢၼ်ႇၼွၵ်ႈမိူင်းၶဝ်လႄႈ ၸုမ်းယိပ်းၵွင်ႈၵၢင်ႇ လႆႈၽွၼ်းလီမၼ်းၵူၺ်းၶႃႈလႃႇ။ ၵူၼ်းမိူင်းသမ်ႉ လႆႈတၢင်းယၢပ်ႇၽိုတ်ႇလႄႈ တူၵ်းၵိၼ်း လွင်ႈၽေးသၽႃႇဝၸိူင်ႉၼႆၼႆႉ လီလႆႈၶတ်းၸႂ် လီလႆႈႁႄႉၵင်ႈပၼ်ၵူၼ်းမိူင်းၼႆႉ ဢမ်ႇမီးၶႃႈလူး။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈသင်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ ႁဵတ်းသိုၵ်းၵေႃႈ ဢမ်ႇမီးလွင်ႈသင်ၶႃႈ။ ႁဵတ်းသိုၵ်းၵေႃႈ ဝႆႉဢဝ်ႁဵတ်းၶဵဝ်ႈငႃးတူဝ်ၸဝ်ႈၵဝ်ႇ ဝႆႉႁႄႉၵင်ႈတူဝ်ၸဝ်ႈၵဝ်ႇၵူၺ်းၶႃႈယဝ်ႉ။ ပေႃးႁဵတ်းၸိူင်ႉၼႆ ဢၼ်ၼႆႉၶႃႈ ႁဝ်းၶႃႈမႃးတူၺ်းၶႃႈလႄႈ တေဢဝ်ပုင်ႇပႃႇၶႅမ် ၶဝ်ႈၵႂႃႇတၢင်းတႃႈၶီႈလဵၵ်းၼႆႉၶႃႈၼႃႇ။ သိုၵ်းတႆးႁဝ်းၶႃႈလႆႈဝႃႈ ၵမ်ႉၵေႇၵူၺ်းၶႃႈ။ ပွတ်းလႅၼ်လိၼ် ပွတ်းဢွၵ်ႇၶူင်း ပေႃးဝႃႈမိူင်းတႆးပွတ်းႁွင်ႇၼႆၵေႃႈ ၸၢမ်းၶိုၼ်ႈမိူဝ်းတူၺ်းၶႃႈလႄႈ တေဢဝ်မိူင်းယွင်းၶိုၼ်ႈမိူဝ်းထိုင် မူႇၸေႊ ၼမ်ႉၶမ်းၼႆႉ ပဵၼ်သိုၵ်းၸုမ်းလႂ် ယူႇပေႃးၸွတ်ႇၵႂႃႇသဵင်ႈၼၼ်ႉ ပဵၼ်သိုၵ်းၸုမ်းလႂ် ၶိုၼ်းဝူၼ်ႉတူၺ်းၶႃႈၼႃႇ။ ၶိုၼ်းၸွမ်းထတ်းသၢင်တူၺ်း။ ၸွမ်းထတ်းသၢင်တူၺ်း။ ပေႃးဝႃႈႁဝ်းၶႃႈထတ်းသၢင်တူၺ်းယဝ်ႉ ငဝ်းလၢႆးပိူင်ပဵၼ်ၼၼ်ႉၼႆႉ ၸုမ်းသိုၵ်းဢၼ်ႁႅင်းသိုၵ်းၼမ် ဢၼ်ပဵၼ်ထီႉသွင်ၶွင်ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ ပဵၼ်သိုၵ်းဝႃႉ UWSA။ ၵူၺ်းၵႃႈ သိုၵ်းဝႃႉ UWSA ၼႆႉ တေတိုၵ်းတႆးယူႇႁႃႉၼႆ မၼ်းတေဢွၵ်ႇၼႃႈတႄႉတႄႉ မၼ်းတေဢမ်ႇႁဵတ်းၶႃႈၼႃႇ။ မၼ်းတေဢမ်ႇႁဵတ်း ယဝ်ႉၵေႃႈ မၼ်းတေၸီႉသင်ႇ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉႁႃႉ ၸုမ်းပျီႇသူႉၸိတ်ႉဝၢၼ်ႈႁႆးႁႃႉ ၸုမ်းၵူဝ်းၵၢင်ႉႁႃႉ ဢမ်ႇၼၼ် ၸုမ်းမိူင်းလႃးႁႃႉ ဢမ်ႇၼၼ် ၸုမ်းသိုၵ်းလွႆ TNLA မၼ်းတေမိပ်ႇၸိူင်ႉၼႆ ႁႂ်ႈၶိုၼ်းတိုၵ်း RCSS။ ၵွပ်ႈပိူဝ်ႈၽႅၼ်ၵၢၼ်ဢၼ်ၼႆႉ မိူဝ်ႈလဵဝ်ၼႆႉ မၢၼ်ႈတင်းဝႃႉ ႁူမ်ႈၵၼ်တႃႇတေၶဝ်ႈၼႂ်းၼႃႈတီႈ RCSS ႁႂ်ႈလႆႈလႄႈ ၼင်ႇႁိုဝ်တေဢဝ်ၵူၼ်းသိုၵ်းၼႂ်းမိူင်းၶႄႇ ၶဝ်ႈမႃးၸွမ်းၸိမ်ၸွမ်းၼၼ်ႉၼႆႉ ၼႂ်းၼႃႈတီႈ RCSS ပေႃးဝႃႈမီးၸုမ်းၵျႃးၽႅၼ်ႉယူႇဝႆႉႁေ သွင်ဢွင်ႈတီႈ ႁိုဝ် သၢမ်ဢွင်ႈတီႈၼႆႉၼႆႉ RCSS တူၵ်းၵိၼ်းထႅင်ႈၵမ်းၼိုင်ႈၶႃႈ။ ပေႃးဢမ်ႇယုမ်ႇ ပႂ်ႉတူၺ်းၶႃႈၼႃႈ။ လွၵ်းလၢႆးၶဝ်ႁႃတၢင်းၽိတ်း RCSS ၼႆႉ မၼ်းႁႃယၢပ်ႇ။ ၵွပ်ႈပိူဝ်ႈသင်လႄႈ RCSS ႁၵ်ႉသႃပႅင်းသိမ်းဝႆႉ လွင်ႈလူင်းလၢႆးမိုဝ်းၵိုတ်းတိုၵ်း NCA လႄႈ ဢမ်ႇယိုဝ်းၵၼ်တင်းမၢၼ်ႈ။ ၵူၺ်းၵႃႈ ႁဵတ်းသင်လႄႈ မၢၼ်ႈသမ်ႉဢမ်ႇလႆႈယူႇၼႂ်းၼႃႈတီႈ ဢၼ်တေလႆႈၵိုတ်းတူၵ်းလူင်း လႆႈတူၵ်းလူင်း လွၵ်းလၢႆး လူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉ မၢၼ်ႈၵေႃႈဢမ်ႇႁတ်းယူႇ။ ဢၼ်ၼႆႉၶႃႈ မၢၼ်ႈၶႂ်ႈလဵၼ်ႈငၢၼ်းမၼ်းၼမ်ၼႃႇၶႃႈၼႆႉ။ ၵမ်းၼႆႉ မၢၼ်ႈၼႆႉ ႁႃလွၵ်းလၢႆးတႃႇတေၶဝ်ႈႁႃ RCSS ႁႃလွင်ႈတၢင်းၽိတ်း RCSS ၼၼ်ႉ တိုၵ်ႉယၢပ်ႇတႄႉတႄႉ။ သင်ဝႃႈမၼ်းမီးလွင်ႈတၢင်းဢိတ်းဢွတ်း ပေႃးၼႆၸိုင် မၼ်းတိုၼ်းဢဝ်ႁႅင်းသိုၵ်းၼၼ်ႉ ၶဝ်ႈၵႂႃႇၵမ်းသိုဝ်ႈယဝ်ႉၼႃႇ။ မၼ်းတိုၼ်းဢဝ်ႁႅင်းသိုၵ်းၼၼ်ႉ ၶဝ်ႈၵႂႃႇမိပ်ႇငႅၼ်း RCSS ၵမ်းသိုဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်မၼ်းဢမ်ႇၶဝ်ႈမိပ်ႇငႅၼ်းၼႆႉ ၵူၺ်းၵႃႈ သိုၵ်းဝႃႉၼၼ်ႉ တွင်ႈၶဝ်ၵိုတ်းၶဝ်လိုဝ်ႈၶႃႈၼႄႇ၊ ဢမ်ႇၵိုတ်းဢမ်ႇလိုဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ RCSS ႁဝ်းၶႃႈ ဢမ်ႇႁူႉႁႃႉၼႆ ႁူႉၶႃႈ၊ ၵူၺ်းၵႃႈ ၽႅၼ်ၵၢၼ် လွၵ်းလၢႆးၵၢၼ်သိုၵ်းၼၼ်ႉ ၶႃႈႁဝ်းဢမ်ႇႁူႉ။ ဢၼ်ၼႆႉၶႃႈ ပဵၼ်လွင်ႈဢၼ်ၼွင်ႇတႃႉမႆႈၸႂ် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵူႈၽၢႆႇၽၢႆႇ ၵူႈတၢင်းတၢင်း ဢမ်ႇဝႃႈၼွၵ်ႈမိူင်းၼႂ်းမိူင်း မုင်ႈမွင်းပႂ်ႉ သိုၵ်းၸုမ်း RCSS ၸုမ်းလဵဝ်။ လိူဝ်သေၼၼ်ႉ တေပိုင်ႈဢိင်ၽႂ်ၶႃႈလႃႇ။ ၵူၺ်းၵႃႈ သင်ဝႃႈ RCSS ႁဵတ်းၼႆ ပွႆႇလႃႉလိူၼ်း ပွႆႇလႃႉပွႆႇလိူင်းၵႂႃႇႁဵတ်းၼႆ ဢမ်ႇၽေႃႇၼမ်ႉၼႄတူဝ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးၼႆၸိုင် ႁႅင်းၸႂ်တူၵ်း မိူၼ်ၸိူင်ႉၼင်ႇ လႆႈထွႆမိူင်းတႆးပွတ်းႁွင်ႇၼၼ်ႉၼႆႉ ႁႅင်းၸႂ်ၵူၼ်းမိူင်းတူၵ်းၵႃႈႁိုဝ်ၼႆ ၸွင်ႇတပ်ႉသိုၵ်း RCSS ၶႃႈ လႆႈႁူႉထိုင်တီႈၼၼ်ႈၶႃႈၼႆ။ ဢၼ်ၼႆႉၶႃႈ ႁႅင်းသိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈ ဢမ်ႇၵူဝ်ပၢင်တိုၵ်းၶႃႈ။ ၵူၺ်းၵႃႈ ၵူၼ်းလူင် တူၺ်းႁၼ်ထိုင်ဝႃႈ ပေႃးၶဝ်ႈပၢင်တိုၵ်းတီႈၼႆႈ ဢမ်ႇဢွင်ႇပေႉ ၸႂ်ႉလုၵ်ႈၼွင်ႉတပႄးထွႆ။ ဢၼ်ၼႆႉ မၼ်းႁဵတ်းႁႂ်ႈ ႁႅင်းၸႂ်ၵူၼ်းၶဝ်ႈပၢင်တိုၵ်းဢူၼ်ႈဢွၼ်ႇ။ ၵွပ်ႈပိူဝ်ႈၼၼ်လႄႈ ႁႅင်းၶဝ်ႈပၢင်တိုၵ်းဢူၼ်ႈဢွၼ်ႇၼႆႉ ႁႅင်းၸႂ်ၶဝ်ႈပၢင်တိုၵ်းဢူၼ်ႈဢွၼ်ႇၼႆႉ ၵူၼ်းသိုၵ်းဢမ်ႇၶႂ်ႈထွႆ၊ ၵူၼ်းသိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈ ဢမ်ႇၶႂ်ႈထွႆ၊ ၵူၼ်းလူင်ၸႂ်ႉထွႆ။ ၵမ်းလိုၼ်းသုတ်းမႃးၵေႃႈ ပဵၼ်ၸိူင်ႉႁိုဝ်ၶႃႈ၊ ႁႅင်းသိုၵ်းႁဝ်းလူတ်းယွမ်းလူင်းၼမ်တႄႉတႄႉၼႆႉ ႁဝ်းလႆႈႁၼ်မႃးယဝ်ႉၶႃႈလူး တွၼ်ႈသွၼ်မၼ်း ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၽွၼ်းလီပုၼ်ႈတႃႇတႆးႁဝ်းၶႃႈ တေႁဵတ်းမိူဝ်ႈလႂ် ယဝ်ႉၵေႃႈ တေဝၢင်းၽႅၼ်ၵၢၼ်သိုၵ်း လႄႈ ယႃႇႁႂ်ႈမၼ်းတူၵ်းလိုၼ်း။ ယႃႇႁႂ်ႈမၼ်းတူၵ်းလိုၼ်း ၸုမ်းသိုၵ်းဝႃႉၼၼ်ႉၵေႃႈ ပေႃးယဝ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 14 5 လိူၼ် ပီ 2026 ၼၼ်ႉ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ တေပဵၼ်ၶၢဝ်ႇ ၸွမ်းလႅၼ်လိၼ်မိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းလွႆ TNLA လႄႈ သိုၵ်းၵူဝ်းၵၢင်ႉ MNDAA တေလႆႈထွႆထွၼ်သိုၵ်းဢွၵ်ႇပၼ် တီႈဝဵင်းၼမ်ႉၶမ်း ဝၼ်းထီႉ 14 5 လိူၼ် ပီ 2026 သႅဝ်းႁၢၼ် ၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈ တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ ၸိူဝ်ႉၸၢတ်ႈမိူင်းမၢၼ်ႈ MNDAA တေလႆႈထွၼ်သိုၵ်းဢွၵ်ႇပၼ် ၼႂ်းၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆ ၵူၼ်းၼႂ်းၸိုင်ႈတႆးပွတ်းႁွင်ႇ လၢတ်ႈၼႄၼင်ႇၼႆ။ တီႈဝဵင်းၼမ်ႉၶမ်းၼႆႉ ယၢမ်းလဵဝ်ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ၵုမ်းၵမ်ဝႆႉသေတႃႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈၵူဝ်းၵၢင်ႉ MNDAA ၶဝ် ၶဝ်ႈမႃးတီႈၼႂ်းဝဵင်းသေ မႃးပၵ်းလုမ်း ပၵ်းၸွမ်ပိဝ်ၶဝ်ဝႆႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၵူၺ်းၵႃႈ မီးၶၢဝ်ႇဢွၵ်ႇမႃးဝႃႈ တေလႆႈထွၼ်သိုၵ်းဢွၵ်ႇပၼ် ၼႂ်းပိုၼ်ႉတီႈၼႃႈလိၼ် ဢၼ်ၶဝ်သိမ်းဢဝ်ဝႆႉ မိူဝ်ႈပၢင်တိုၵ်း 1027 ၼၼ်ႉ ပႃးၸဵမ်ဝဵင်းၼမ်ႉၶမ်းဝႆႉ ဝဵင်းၼိုင်ႈသေ တေလႆႈၵုမ်းၵမ်ၶိုၼ်း ၼႃႈလိၼ်ၽွင်းငမ်းတူဝ်ၵဝ်ႇလႄႈ ၼႃႈလိၼ်ၶိုၵ်ႉတွၼ်း ဢၼ်မၵ်းမၼ်ႈဝႆႉ ဢွၼ်တၢင်း ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ၼၼ်ႉၵူၺ်းၼႆ ၽူႈလဵပ်ႈႁဵၼ်းၵၢၼ်မိူင်း ၸိုင်ႈတႆးပွတ်းႁွင်ႇ လၢတ်ႈၼႄ လၢတ်ႈတီႈ CNI ၼင်ႇၼႆ။ ၽူႈလဵပ်ႈႁဵၼ်းၵၢၼ်မိူင်းလၢတ်ႈဝႃႈ ၶၢဝ်ႇဢၼ်ၼမ်ႉၶမ်းလႆႈငိၼ်းယူႇယၢမ်းလဵဝ်ၼႆႉ ႁၢင်ႈႁၢႆႉလိူဝ်သေ ၵၢၼ်ၶုတ်းႁႄႈၶုတ်းၶမ်းၼၼ်ႉယဝ်ႉ။ သိုၵ်းၵူဝ်းၵၢင်ႉၶဝ်ၵေႃႈ ၶဝ်ႈဢူမ်ၸိမ် ဝဵင်းၼမ်ႉၶမ်းမႃးယဝ်ႉ။ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉ လႆႈငိၼ်းဝႃႈ သိုၵ်းလွႆ TNLA တေလႆႈထွၼ်ထွႆဢွၵ်ႇတီႈၼမ်ႉၶမ်းၼႆယူႇ။ ယဝ်ႉၵေႃႈ ၵမ်းၼႆႉသမ်ႉ လႆႈငိၼ်းထႅင်ႈဝႃႈ သိုၵ်းၵူဝ်းၵၢင်ႉၼႆႉ တေလႆႈၶိုၼ်းထွႆၵႂႃႇယူႇၶိုၼ်း ၼႂ်းပိုၼ်ႉတီႈ ၼႃႈလိၼ်ၶိုၵ်ႉတွၼ်းမၢႆ 1 ဢၼ်လႆႈဝႆႉမိူဝ်ႈဢွၼ်တၢင်းၼၼ်ႉၵူၺ်း။ မၼ်းတေသိုပ်ႇပဵၼ်ၵႂႃႇၸိူင်ႉႁိုဝ်ထႅင်ႈတႄႉ ဢမ်ႇႁူႉယဝ်ႉ။ သိုၵ်းၵူဝ်းၵၢင်ႉၼႆႉ ဢၼ်မၼ်းၵုမ်းၵမ်လႆႈဝႆႉၼၼ်ႉ မီးမိူၼ်ၼင်ႇ သႅၼ်ဝီ၊ ၵူတ်ႉၶၢႆ ၸႃႉၵႂႃႇ တေႃႇထိုင်လႃႈသဵဝ်ႈ။ ၵမ်ႈၽွင်ႈ ၵိုတ်းၸွမ်းၼႂ်းပွၵ်ႉဝဵင်းလႃႈသဵဝ်ႈ တီႈၸိူဝ်းၼႆႉ တၵ်းတေလႆႈၶိုၼ်းထွႆပၼ်ၵူၺ်း၊ တေလႆႈထွႆထွၼ်ပၼ် တၢင်းၵႂႃႇၵုတ်ႈပၢင်သၢႆး ၵႂႃႇၵုတ်ႈပၢင်သၢႆး တီႈၼၼ်ႈတီႈၼႆႈ ၼႆသေ ၵမ်းလိုၼ်းၵေႃႈ တၵ်းလႆႈၶိုၼ်းထွႆၵႂႃႇၶိုၼ်း တေႃႇထိုင်ၼႃႈလိၼ်ၶိုၵ်ႉတွၼ်းမၢႆ 4 ဝဵင်းလဝ်ႉၵႆႇ ၸွမ်းၼင်ႇဢၼ်လႆႈမၵ်းမၼ်ႈဝႆႉ မိူဝ်ႈဢွၼ်တၢင်းၼၼ်ႉၵူၺ်း ဝႃႈၼႆ။ ၸွမ်းၼင်ႇငဝ်ႈပိုင်းမိူင်း 2008 ၼၼ်ႉသေ ဝဵင်းၵုင်းၵႅင်းလႄႈ ဝဵင်းလဝ်ႉၵႆႇ ဢၼ်မီးၼႂ်းၸိုင်ႈတႆးပွတ်းႁွင်ႇၼၼ်ႉ လႆႈမၵ်းမၼ်ႈၶွတ်ႇၽွတ်ႈပဵၼ်မႃး ၼႃႈလိၼ်ၽွင်းငမ်းတူဝ်ၵဝ်ႇ သိုၵ်းၵူဝ်းၵၢင်ႉ ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ဝဵင်းၼမ်ႉသၼ်ႇ လႄႈ မၢၼ်ႈတူင်ႇ သွင်ၸႄႈဝဵင်းၼၼ်ႉၵေႃႈ လႆႈမၵ်းမၼ်ႈဝႆႉပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇပလွင် TNLA ၼႆယဝ်ႉ။ ၵူၺ်းၵႃႈ သိုၵ်းလွႆ TNLA လႄႈ MNDAA ပႆႇလႆႈၸႂ်ၵၼ် တႃႇတေႁဵတ်းလိၵ်ႈႁူမ်ႈမၢႆၶိုၵ်ႉတွၼ်း ၼႂ်းပိုၼ်ႉတီႈ ၼႂ်းပီ 2023 ၼၼ်ႉသေ မိူဝ်ႈပၢင်တိုၵ်းသိုၵ်း 1027 ဢၼ်တႄႇမႃးမိူဝ်ႈဢွၵ်ႇထူဝ်ႇပႃႇ 27 ဝၼ်းၼၼ်ႉ ၵုမ်းၵမ်လႆႈၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ ၶႂ်ႈၸမ်မူတ်းယဝ်ႉ။ ၵူၺ်းၵႃႈ မိူဝ်ႈၽွင်းပၢင်တိုၵ်း 1027 ၼၼ်ႉ ဢၼ်တႄႇႁဵတ်းမႃး မိူဝ်ႈဝၼ်းထီႉ 27၊ 10 လိူၼ် ပီ 2023 ၼၼ်ႉ သိုၵ်းပလွင် TNLA လႄႈ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈလေႃႇတိုၵ်းသိမ်းၵုမ်းၵမ်လႆႈ ဝဵင်းဢၼ်မီးၼႂ်းၸိုင်ႈတႆးပွတ်းႁွင်ႇ ၶႂ်ႈဝႃႈ သိမ်းဢဝ်လႆႈၵႂႃႇ ၸမ်မူတ်း တေႃႈတႄႉ ၵိုတ်းဝႆႉမူႇၸေႊၵူၺ်း ၼႆယဝ်ႉ။ ဝၢႆးသေၼၼ်ႉ သိုၵ်းမၢၼ်ႈဢဝ်တၢင်းၸွႆႈထႅမ်တီႈၶႄႇသေ သိုၵ်းၵူဝ်းၵၢင်ႉ MNDAA လႆႈၶိုၼ်းဢဝ်ဝဵင်းလႃႈသဵဝ်ႈ ဢၼ်သိမ်းဝႆႉၼၼ်ႉ မွပ်ႈဢၢပ်ႈပၼ်ၶိုၼ်းၼႂ်းမိုဝ်းသိုၵ်းမၢၼ်ႈၵႂႃႇ။ သိုၵ်းမၢၼ်ႈၵေႃႈ ဝၢႆးသေတိုၵ်းယိုဝ်းၵၼ်တင်းသိုၵ်းလွႆ TNLA ယဝ်ႉ ၶိုၼ်းၵုမ်းၵမ်လႆႈ ဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ ၸိူဝ်းၼႆႉသေ ဝၢႆးၼၼ်ႉ ယွၼ်ႉသိုၵ်းမၢၼ်ႈဢဝ် လွင်ႈၸွႆႈထႅမ်တီႈၶႄႇလႄႈ သိုၵ်းလွႆ TNLA လႆႈၶိုၼ်းဢဝ်ဝဵင်းမိူင်းၵုတ်ႈလႄႈ မိူင်းမိတ်ႈ ဢၼ်ၶဝ်တိုၵ်းသိမ်းလႆႈဝႆႉၼၼ်ႉ မွပ်ႈဢၢပ်ႈပၼ်ၶိုၼ်းၼႂ်းမိုဝ်းသိုၵ်းမၢၼ်ႈ ၵုမ်းၵမ်ၽွင်းငမ်းၵႂႃႇၼႆယူႇယဝ်ႉ။ ယၢမ်းလဵဝ် ၶႄႇၼႆႉ ၽႅၼ်ၵၢၼ်မႂ်ႇ ဢၼ်တေၶႂ်ႈႁႂ်ႈသိုၵ်းၵူဝ်းၵၢင်ႉလႄႈ သိုၵ်းလွႆ TNLA ၶဝ် ၶိုၼ်းထွၼ်သိုၵ်းဢွၵ်ႇ ဝဵင်းဢၼ်တိတ်းၸပ်း ၸွမ်းလႅၼ်လိၼ်ပႃးၸဵမ်ၼမ်ႉၶမ်းထႅင်ႈသေ ယွၼ်ႉဝႃႈ ၶႄႇဢၢၼ်းၶႂ်ႈၶိုၼ်းပိုတ်ႇၵၢၼ်ၵႃႉၶၢႆၸွမ်းလႅၼ်လိၼ်ၼႆ တွၵ်ႇတိူဝ်ႇ ဢွင်ႇမဵဝ်း ၽူႈလဵပ်ႈႁဵၼ်းၵၢၼ်မိူင်း လၢတ်ႈတီႈသိုဝ်ႇၶၢဝ်ႇ CNI ၼင်ႇၼႆ။ မၼ်းလၢတ်ႈဝႃႈ ၼွၵ်ႈသေၵူၼ်းလူင်ႁူဝ်ပဝ်ႈယဝ်ႉၵေႃႈ ယွၼ်းၼွမ်းၶႃႈ ၼွၵ်ႈသေၵုၼ်လူင်ႁူဝ်ပၢင်ႇယဝ်ႉၵေႃႈ ၼမ်ႉၶမ်း သႅၼ်ဝီ ၵူတ်ႉၶၢႆ ၸႃႉၵႂႃႇၸိူဝ်းၼႆႉ မႃးတေႃႇပေႃးထိုင်ၸႄႈလၢၼ်ႉၼၼ်ႉ ပေႃးဢဝ်ၸွမ်းၼင်ႇပိုၼ်းမီးမႃးဝႃႈတႄႉ ပေႃးၼႆၸိုင် တေဢဝ်မိူဝ်ႈဢွၼ်တၢင်း တေဢဝ်ပၼ် ၼႃႈ ဢႃႇၼေႃႇယႃႇ ထႃႈ တေႃႇထိုင်ပၢၼ်ၸဝ်ႈၾႃႉမၢၼ်ႈၶဝ်ၼၼ်ႉ ပိုၼ်ႉတီႈဝဵင်းၸိူဝ်းၼႆႉ ပဵၼ်မိူင်းတႆး ပိုၼ်ႉတီႈၼႃႈလိၼ်တႆးဝႆႉတင်းမူတ်းယူႇ။ လွင်ႈၼႆႉ မၼ်းတေႁဵတ်းႁိုဝ် ပဵၼ်မႃးလႆႈ ယွၼ်ႉဝႃႈ ၼႂ်းပိူင် ငဝ်ႈပိုင်းမိူင်း 2008 မီးၶေႃႈတမ်းဝၢင်းဝႆႉယဝ်ႉလူး။ ၸိူဝ်းၼႆႉၵေႃႈ ၸွမ်းၼင်ႇပိုၼ်းၼၼ်ႉ ၶဝ်ဢမ်ႇယွမ်းႁပ်ႉလႆႈသေ ဢၼ်ၼႆႉလွင်ႈယႂ်ႇလႄႈ ပိၵ်ႉသမ်ႉဝႃႈ လူင်ပွင်ၸိုင်ႈၸုမ်းၼိုင်ႈပၼ်ၶႂၢင်ႉ ၸိူင်ႉၼႆၵေႃႈ ၸုမ်းၽူႈႁၵ်ႉၸိူဝ်ႉၸၢတ်ႈၶဝ်တႄႉ တိုၼ်းလၢတ်ႈလႆႈဝႃႈ တေဢမ်ႇၸၢင်ႈယွမ်းႁပ်ႉလႆႈ။ ၵွပ်ႈၼၼ် ၽူႈလႂ်ၽႂ်ၵေႃႈ တေဢမ်ႇႁပ်ႉ။ ယွၼ်ႉၼၼ် သင်ဝႃႈ ၶႄႇလႆႈၶဝ်ႈမႃးလူင်းတိုၼ်းလၢင်းၵၢၼ်ၵႃႉၶၢႆယဝ်ႉ ပေႃးၼႆ မၼ်းတေဢမ်ႇပၼ်ၶိုၼ်းၼႃႈလိၼ်ၼႆႉလႄႈ ပိၵ်ႉသမ်ႉဝႃႈ ၵူၼ်းမိူင်းမၢၼ်ႈ လႆႈတုၵ်းယွၼ်း ဢမ်ႇၸၢင်ႈၵႃႉၶၢႆတေႃႇမိူင်းၶႄႇသေ ဢိုပ်းယၢၵ်ႇၵေႃႈ ၶဝ်တေဢမ်ႇယိူၼ်ႉၵၼ်ႈလႆႈၼႆ။ လွင်ႈၼႆႉ မိူၼ်ဝႃႈ မိူင်းၶႄႇၵေႃႈ ႁူႉထိုင်ယူႇ။ ၵဵဝ်ႇလူၺ်ႈလွင်ႈၼႆႉ ၶႄႇၵေႃႈ တၵ်းလၢတ်ႈသဵင်ယႂ်ႇသဵင်လူင်မႃးၵူၺ်း။ ယွၼ်ႉၼၼ် တႃႇႁႂ်ႈပိုတ်ႇၶိုၼ်းသဵၼ်ႈတၢင်းၵၢၼ်ၵႃႉၶၢႆ ၸွမ်းလႅၼ်လိၼ်တင်းမူတ်းၼၼ်ႉ ၶႄႇၼႆႉ မိူၼ်ႁၢင်ႈႁႃလၢႆးၶႂ်ႈဝိပ်ႇဢီးသိုၵ်းၵူဝ်းၵၢင်ႉ MNDAA ၶဝ်မႃးယူႇယဝ်ႉ။ မီးၶၢဝ်ႇဢွၵ်ႇမႃးထႅင်ႈဝႃႈ မိူဝ်ႈၼႂ်းဝၼ်းထီႉ 12 လႄႈ 13 5 လိူၼ် ပီ 2026 ၼၼ်ႉ သိုၵ်းၵူဝ်းၵၢင်ႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈ ၽူႈၵွၼ်းသိုၵ်းလူင် တပ်ႉသိုၵ်းမၢၼ်ႈ ၸွမ်သိုၵ်းလူင် ၵူဝ်ႇၵူဝ်ႇဢူး တီႈဝဵင်းလူင်ၶုၼ်ႇမိင်း မိူင်းၶႄႇၼၼ်ႉသေ ဝၢႆးၼၼ်ႉ သိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA တေသိုပ်ႇႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 14 ၼႂ်းဝၼ်းထီႉ 14 5 လိူၼ် ပီ 2026 ၼၼ်ႉၼႃႇၶႃႈ။ ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ တေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးပွင်ႇလႆႈ၊ ၸိူင်ႉႁိုဝ် တေႁဵတ်းႁႂ်ႈမိူင်းတႆးၼႆႉ ပေႃးလႆႈၵတ်းယဵၼ်ၵႂႃႇၼၼ်ႉၼႆႉ ႁႂ်ႈပွင်ႇၸႂ်ပၼ် ၵေႃႉႁဵတ်းၵၢၼ်ဝၢၼ်ႈၵၢၼ်မိူင်းႁိုဝ် ဢမ်ႇၼၼ် ၵေႃႉႁဵတ်းၵၢၼ်လုၵ်ႉၽိုၼ်ႉ ဢၼ်ဝႃႈၼၼ်ႉ ပေႃးဢမ်ႇမီးၸုမ်းသိုၵ်းငိူဝ်ႈပွတ်းႁွင်ႇႁဝ်းၶႃႈႁဵတ်းပဵၼ်တႄႉ မိူင်းတႆးပွတ်းႁွင်ႇၼႆႉ ၵတ်းယဵၼ်ၵႂႃႇတင်းႁိုင်ယဝ်ႉၼႆ ႁဝ်းၶႃႈလႆႈႁၼ်တႅၵ်ႇတႅၵ်ႇလႅင်းလႅင်းမႃးယူႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉဝႃႈ ၸုမ်းသိုၵ်းတႆးငိူဝ်ႈပွတ်းႁွင်ႇ ဢၼ်ဝႃႈၼၼ်ႉ ပေႃးပွင်ႇၸႂ်ၵေႃႈ ဢမ်ႇလူဝ်ႇၽိတ်းၸႂ်ၶႃႈ၊ ပေႃးဢမ်ႇပွင်ႇၸႂ်ၵေႃႈ ထၢမ်ၽဝ်ႈ ထၢမ်ၽဵဝ်ႈ ထၢမ်တႅၼ်ႇ ထၢမ်ၼႃႈ ထၢမ်လၢၵ်ႈ ၾႆးၽဝ်ႁိူၼ်းယေးၵၼ် ႁဵတ်းၼႆတိၵ်းတိၵ်းၵေႃႈ ပဵၼ်ဢၵျၢင်ႉတၢင်းၵႅၵ်ႈ ဢၼ်ယၢမ်ႈပဵၼ်မႃးလႄႈ ဢမ်ႇမီးလွင်ႈၵႄႈၶႆမူၼ်ႉမႄးသင်ၼၼ်ႉၵူၺ်း။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸိၼ်းၸႃး ဢမ်ႇၸႂ်ႈၵႂၢမ်းလႃႇၶႃႈၼႃႈ။ ပေႃးဢမ်ႇႁဵတ်းၵေႃႈ ပိူၼ်ႈဢမ်ႇဝႃႈ၊ ပေႃးႁဵတ်းၵေႃႈ ၵႃႈလႆႈမီးလွင်ႈဝႃႈႁင်းၵၼ်ၼၼ်ႉ ပဵၼ်လွင်ႈ သမႃႇတႃႇ ၶွင်ၵူၼ်းႁဝ်းၶႃႈယဝ်ႉၼႆ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။